သူင်ႇၶႃႈ။ တေၵႂႃႇႁူင်းႁဵၼ်းယဝ်ႉၶႃႈ။ တေၵႂႃႇႁူင်းႁဵၼ်းယဝ်ႉၶႃႈ။ မႃးလႄႈ ၵႂႃႇၸွမ်းၵၼ်။ ၵဝ်ၵိၼ်ၶဝ်ႈမုၼ်း မၼ်းၸႂ်လမ်ၵႂႃႇၼႃႇ။ ဢဝ်ၶႂ်ႈပၼ်ၵဝ်ၵိၼ်ဝႃႈ။ ၵဝ်ၶႂ်ႈၵိၼ်ဢဝ်ၶႃႈၼႃႇ။ ဢဝ်ၶႂ်ႈပၼ်ၵဝ်ၵိၼ်ၵေႃႈ ၶိုၼ်းမႃးၵေႃႈ ထူင်ၼိုင်ႈၼႃႇ ၶႂ်ႈၵိၼ် ၶႂ်ႈၵိၼ်။ ၶႂ်ႈၵိၼ်ၼႃႇ။ ၵမ်းၵွၼ်ႇ။ ဢဝ်ၵမ်းၵိၼ် ၵေႃႈပေႃး မႂ်းထၢင်ႇၵိၼ် မႂ်းထၢင်ႇမၵ်ႉၵေႃႈ။ ၶဝ်ယင်းၶဝ်ၵိၼ်ၶဝ်ႈၵႆႇဝႆႉၼႃႇ။ ပႅတ်ႈလႄႈ ပႅတ်ႈ။ ၶဝ်ၶဝ်ၼိုင်ႈၼိုင်ႈ ဢိူဝ်ႈ မႄႈ။ ၵိၼ်မၼ်းလီၼႃႇ။ မၼ်းသိုပ်ႇသၵ်းၼႃႇ။ ၵေႃႈၵိူတ်ႇၼွၼ်းမိူၼ်ၵၼ် 669 ၼႃႇ။ တၢႆ။ ႁွင်ႈလဵၵ်ႉလဵၵ်ႉၼႆႉ။ မၼ်းၼႆႉ။ ၼႃႇ ဢဝ်မႃးဝီဢႃႈ တူၵ်း။ ၵမ်းၼႆႉ ပေႃးပေႃႈလၢတ်ႈဝႃႈ ၼွၼ်းၸဝ်ႉၸဝ်ႉၼႃႇလုၵ်ႈၼႃႇ၊ မိူဝ်ႈၽွင်းလူဝ်ႇလုၵ်ႉၸဝ်ႉၼႃႇၼႆ ၼွၼ်းၵမ်းလဵဝ်ၼႃႇ ၼႃႇ။ ပေႃးႁဝ်းဢမ်ႇၼွၼ်းၼႆ ဢဝ်မႃးၸဝ်ႉမႃး ပဵၼ်ၼွၼ်းၼႆၸိုင် ပေႃးလႄႈ ပေႃးလူဝ်ႇႁဵတ်းၵၢၼ်လုၵ်ႈ ပေႃးၼွၼ်းပႆလႄႈ ၵမ်းမႃး ၵမ်းမႃး ပေႃးဢမ်ႇႁဵတ်းၵၢၼ် ႁဝ်းဢမ်ႇမီးငိုၼ်းၵိၼ်ၶဝ်ႈ ဢမ်ႇမီးငိုၼ်းသိုဝ်ႉၵိၼ်ၶဝ်ႈ ဢမ်ႇမီးငိုၼ်းသိုဝ်ႉၶၼူမ် ၼႆႉ ဢဝ်ပႆႁဵတ်းၵၢၼ် လုၵ်ႉ လုၵ်ႉ ႁဵတ်းၵၢၼ် ၼွၼ်းၸဝ်ႉၸဝ်ႉ။ ဢိူဝ်ႈ ၼင်ႇမိူဝ်ႈၸဝ်ႉၸူၵ်းႁူၵ်း ဢိူဝ်ႈ ၸႂ်ႈ ဢိူဝ်ႈ ထၢမ်ၶိုၼ်းႁေ ယင်းၵေႃႈလႆႈ။ ၼႆႉ ယဝ်ႉၶႃႈၼႆႉ မႂ်ႇသုင်ၶႃႈ မႂ်ႇသုင်ၶႃႈ ယဝ်ႉ ယဝ်ႉၶႃႈ ႁူၵ်းဢေႇဢေႇၶႃႈ ဢေႇၶႃႈ မွၼ်းမွၼ်းၶႃႈၼႃႇ မွၼ်းမွၼ်း မွၼ်းမွၼ်းၶႃႈ မိူဝ်ႈၽုၵ်ႈၸင်ႇၵွႆႈၺႃးၵၼ်မႃးၶႃႈ မွၼ်းမွၼ်းၶႃႈ ဢႃႈ။